မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ဢႃႇၼႃႇဢမ်းၼၢတ်ႈငိုၼ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ မႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈငိုၼ်းၶႃႈၼေႃႈ လၢႆလၢႆၵေႃႉၵေႃႈ တေႁၼ်ထိုင်ဝႃႈ မၼ်းမီးဢႃႇၼႃႇဢမ်းၼၢတ်ႈတႄႉတႄႉ။ မၢင်ၵေႃႉၼႆႉ လႆႈၽၢတ်ႇယၢၼ်ႁိူၼ်းယေးဝၢၼ်ႈမိူင်းသေ ၵႂႃႇယူႇတၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်း ၵႂႃႇႁဵတ်းၵၢၼ် ၼႆႉၵေႃႈ ယွၼ်ႉပိူဝ်ႈငိုၼ်းၼေႃႈ ၸွင်ႇမႅၼ်ႈၶႃႈႁိုဝ်။ ႁဝ်းၶႃႈမႃးတူၺ်းၼႆၶႃႈ ငိုၼ်းဢၼ်ဝႃႈၼႆႉ မၼ်းမီးဢႃႇၼႃႇဢမ်းၼၢတ်ႈၸိူင်ႉႁိုဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၼႆၸိုင် ၶေႃႈၵႂၢမ်းလၢတ်ႈႁဝ်းၶႃႈၼၼ်ႉၵေႃႈ ဢမ်ႇမီးၵႃႈမီးၶၼ်ၼႆၼေႃႈ။ ဢမ်ႇဝႃႈႁဝ်းၶႃႈတေၶတ်းၸႂ်လၢတ်ႈ ၶတ်းၸႂ်ၸႃမွၵ်ႈၵႃႈႁိုဝ်ၵေႃႈယဝ်ႉ ပိူၼ်ႈၵေႃႈတေဢမ်ႇပေႃးဝႆႉၵႃႈၶၼ်ၵႃႈႁိုဝ်ၼႆဢေႃႈ။ သင်ဝႃႈပဵၼ်ၵူၼ်းမီးငိုၼ်း ပေႃးဝႃႈၼႆတႄႉၵေႃႈ လၢတ်ႈလွႆးလွႆး လၢတ်ႈမွၵ်ႇမွၵ်ႇၵူၺ်းၵေႃႈ ပိူၼ်ႈလႆႈငိၼ်းတင်းမူတ်းယဝ်ႉ ယဝ်ႉၵေႃႈ ပိူၼ်ႈသူၼ်ၸႂ် ပိူၼ်ႈၶႂ်ႈထွမ်ႇ ၶႂ်ႈငိၼ်းၼႃႇၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ သင်ဝႃႈဢမ်ႇမီးငိုၼ်းၼႆ ပႄႉသမ်ႉဝႃႈႁဝ်းၶႃႈတေႁွင်ႉႁွင်ႉသႅၼ်ႇသႅၼ်ႇ သဵင်ႁဝ်းလင် သဵင်လင်ႁွင်ႉႁွင်ႉ ၶေႃးပေႃးႁႅပ်ႇၵေႃႈ ဢမ်ႇမီးၽႂ်လႆႈႁၼ် ဢမ်ႇမီးၽႂ်လႆႈယိၼ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈတေႁၼ်လႆႈဝႃႈ ဢမ်ႇဝႃႈတေပဵၼ် လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ႁႃႉ လွင်ႈထုၵ်ႇၺႃးလွၵ်ႇလႅၼ်ႁႃႉ သင်ႁႃႉလႄႈ ၸိူဝ်းၼႆႉၶႃႈၼေႃႈ။ မၢင်ပွၵ်ႈၼႆႉ ဢၼ်ၵူၼ်းဝၢၼ်ႈၶဝ်ႁူပ်ႉထူပ်းၺႃးယူႇၼၼ်ႉ ပႄႉသမ်ႉဝႃႈ ၶႂ်ႈႁႂ်ႈၵူၼ်းတင်းၼမ် လႆႈႁပ်ႉႁူႉၼႆၵေႃႈ လၢတ်ႈတၢၼ်ႇႁိုဝ်ၵေႃႈ မၼ်းၵေႃႈဢမ်ႇႁဵတ်းႁႂ်ႈပိူၼ်ႈလႆႈႁပ်ႉႁူႉၼႆ မၼ်းၵေႃႈသမ်ႉၸၢင်ႈပဵၼ်ႁႂ်ႈၼႆၶႃႈၼေႃႈ။ မိူၼ်ၼင်ႇမိူဝ်ႈပူၼ်ႉမႃးၼႆႉ ႁဝ်းၶႃႈၵေႃႈႁၼ်တူဝ်ယၢင်ႇၶႃႈၼေႃႈ။ ၽိူဝ်ႇဝႃႈ ၸၢႆးၸိူင်း ၵူၼ်းၸိုဝ်ႈသဵင်ယႂ်ႇၶဝ် ထုၵ်ႇၺႃးလွၵ်ႇလႅၼ်ဝႃႈသင်ဝႃႈၼႆၵေႃႈ မၼ်းၵေႃႈပဵၼ်ၶၢဝ်ႇငဝ်းလိုဝ်းလင်ၵႂႃႇႁေ ႁဵတ်းၼႆၼႃႇၼေႃႈ။ မၼ်းၵေႃႈႁဵတ်းႁႂ်ႈပိူၼ်ႈမႃးၶႅင်ၶႅင်ၵူတ်ႇထတ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ သင်ၸိူဝ်းၼင်ႇဝႃႈ ပဵၼ်ၵူၼ်းဢမ်ႇမီးငိုၼ်းၼႆၶႃႈၼေႃႈ ၵူၼ်းယူဝ်းယူဝ်းၼႆ ႁွင်ႉသႅၼ်ႇၶႃႈၼေႃႈ ယွၼ်းတၢင်းၸွႆႈထႅမ်ၼႆ ၸွင်ႇပိူၼ်ႈသမ်ႉတေလႆႈငိၼ်း ပိူၼ်ႈငိၼ်းယူႇၵေႃႈ ၸွင်ႇပိူၼ်ႈသမ်ႉတေသႂ်ႇၸႂ်သေလႄႈ မႃးၸွႆႈထႅမ်ၵႄႈလိတ်ႈၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ ဢမ်းၼၢတ်ႈငိုၼ်းဢၼ်ဝႃႈၼႆႉ လမ်ႇလွင်ႈတႄႉတႄႉယဝ်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼႆ ၽႂ်ၽႂ်ၵေႃႈၶဝ်ႈႁႃ ၽႂ်ၽႂ်လႄႈၵေႃႈႁူႉၸၵ်း ၽႂ်ၽႂ်ၵေႃႈၶႂ်ႈၶဝ်ႈမႃးၼႂ်းၽဝၸၢတ်ႈပၢၼ်ႁဝ်းၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈဢမ်ႇမီးငိုၼ်း ပေႃးဝႃႈၼႆၸိုင် ၽႂ်လႂ်ၵေႃႈဢမ်ႇၶႂ်ႈတူၺ်း ဢမ်ႇၶႂ်ႈဝၢႆႇတူၺ်းႁဝ်း။ ၵူၼ်းႁူႉၸၵ်းၵၼ်ယူႇၵေႃႈ ပိူၼ်ႈၵေႃႈတေႁဵတ်းၵႅင်ႈ ဢမ်ႇၶႂ်ႈႁူႉၸၵ်းႁဝ်း လႄႈၸိူဝ်းၼႆႉၵေႃႈပဵၼ်ၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၶႃႈၼေႃႈ။ မီးငိုၼ်းၼႆႉၼႆ သိုဝ်ႉၽိတ်းပဵၼ်ထုၵ်ႇလႆႈၼႆဝႃႈၼေႃႈ။ ပေႃးဝႃႈမီးငိုၼ်းၼႆၼႆ မိူဝ်ႈၽွင်းတီႈႁူပ်ႉထူပ်းပၼ်ႁႃ လွင်ႈၶွင်ႉၶမ်သင်သဵင်ဝႃႈၶႃႈၼေႃႈ မၼ်းၵေႃႈၸၢင်ႈၵႄႈလိတ်ႈၵႂႃႇလႆႈငၢႆႈ ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉၼင်ႇဝႃႈ ဢမ်ႇမီးငိုၼ်းၼႆ မၢင်ပွၵ်ႈမၢင်လႂ်ၼႆ ႁဵတ်းထုၵ်ႇယူႇၵေႃႈ ပိူၼ်ႈတေဝႃႈ မၼ်းၽိတ်းယဝ်ႉၼႆၶႃႈဢေႃႈ။ မႃးထႅင်ႈၶေႃႈၼိုင်ႈၶႃႈ။ မီးငိုၼ်းၼေႃႈ သင်ဝႃႈမီးငိုၼ်းၼႆ ႁဵတ်းၽိတ်းႁဵတ်းပိူင်ႈႁေ ၼင်ႇႁိုဝ်ပေႃးတေဢမ်ႇၺႃးဢဝ်တၢင်းၽိတ်းၼႆၵေႃႈ မီးလၢႆးမၼ်းထႅင်ႈလူးၵွၼ်ႇ ၸိူင်ႉၼႆၶႃႈဢေႃႈ။ သင်ဝႃႈဢမ်ႇမီးငိုၼ်းၼႆတႄႉၵေႃႈ ပေႃးဝႃႈႁဵတ်းၽိတ်းယဝ်ႉၵေႃႈ ၺႃးပၼ်တူတ်ႈတၢမ်ႇၵမ်းလဵဝ်ၼႆဢေႃႈ။ မႃးထႅင်ႈၶႃႈ မီးငိုၼ်းၼႆၵေႃႈ မီးငိုၼ်းတိုၼ်းၼႂ်းၸူဝ်ႈပၢၼ်ၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ပဵၼ်ၵူၼ်းမီးငိုၼ်းၼႆ ဢမ်ႇဝႃႈႁဝ်းၶႃႈတေဝူၼ်ႉတေႁဵတ်းသင်သင်ၵေႃႈ မၼ်းၵေႃႈမီးလွင်ႈငၢႆႈၵႂႃႇသဵင်ႈမူတ်းၼႆၶႃႈ။ သင်ဝႃႈဢမ်ႇမီးငိုၼ်းၼႆၶႃႈၼေႃႈ ငိုၼ်းတိုၼ်းၸူဝ်ႈပၢၼ်ႁဝ်းၶႃႈၵေႃႈဢမ်ႇမီး ဢမ်ႇႁူႉတေလႆႈတႄႇတီႈလႂ်သင်သင်ၸိူင်ႉႁိုဝ်ၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ပေႃးဝႃႈမီးငိုၼ်းၼႆ ၸၢင်ႈသိုဝ်ႉဢႃႇႁႃႇရတၢင်းၵိၼ် ဢၼ်လီၸိူဝ်းၼႆႉၶႃႈၼေႃႈ ၵိၼ်လႆႈႁဵတ်းၼႆၼႃႇ။ သင်ဝႃႈဢမ်ႇမီးၼႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းထိုင်ၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈ ၵႃႈလႆႈၵိၼ်ၵႂႃႇၸွမ်းၼင်ႇဢၼ်မီးဝႆႉၼႃႇ လႆႈၵိၼ်တႃႇၼိုင်ႈ လႆႈၵိၼ်တႃႇၼိုင်ႈ ႁဵတ်းၸိူင်ႉၼႆၵေႃႈမီးၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၶႃႈ သင်ဝႃႈမီးငိုၼ်းၼႆ ၶဝ်ႈယူတ်းယႃတူဝ်တီႈႁူင်းယႃလီလီလႆႈၶႃႈၼေႃႈ ပိူဝ်ႈတႃႇပၢႆးယူႇလီတူဝ်ၸဝ်ႈၵဝ်ႇ။ သင်ဝႃႈဢမ်ႇမီးၼႆတႄႉၵေႃႈ ၵႃႈလႆႈၼွၼ်းႁႂ်ႈပႂ်ႉဝၼ်းမၼ်းယူႇယဝ်ႉ ႁဵတ်းၼႆၼၼ်ႉၼႃႇၼႄႇ။ တႃႇတေၵႂႃႇႁူင်းယႃၵေႃႈ သမ်ႉလူဝ်ႇသဵင်ႈငိုၼ်း လူဝ်ႇၸႂ်ႉငိုၼ်း ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၽႂ်လႆႈဝႃႈ ငိုၼ်းဢမ်ႇလမ်ႇလွင်ႈ ငိုၼ်းဢမ်ႇလွင်ႈယႂ်ႇၽွင်ႈၼေႃႈ။ ငိုၼ်းၼႆႉႁဵတ်းလႆႈၵူႈမဵဝ်းၼႆၶႃႈဢေႃႈ။ ဢၼ်တီႈငိုၼ်းဢမ်ႇႁဵတ်းလႆႈၼၼ်ႉတႄႉၵေႃႈ သိုဝ်ႉၶၢဝ်းယၢမ်း သိုဝ်ႉဢသၢၵ်ႈသၢႆၸႂ်လႄႈ သိုဝ်ႉဢူၺ်းလီၵၼ်ၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ လိူဝ်သေၼၼ်ႉတႄႉၵေႃႈ မၼ်းၵေႃႈလႆႈၸႂ်ႉတိုဝ်းငိုၼ်းတင်းသဵင်ႈတင်းမူတ်းယဝ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈဝႅပ်ႉသၢႆႉ ၵရိၼ်ႇၼႃႇတီႇ ဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၶႃႈ ႁၼ်ထိုင်ဝႃႈ ငိုၼ်းၼႆႉ ၸွင်ႇမၼ်းမီးဢႃႇၼႃႇဢမ်းၼၢတ်ႈ ၸွင်ႇမၼ်းလွင်ႈယႂ်ႇႁိုဝ်။ သင်ဝႃႈလွင်ႈယႂ်ႇတႄႉဢေႃႈၼႆ ၸွႆႈတဵၵ်းပၼ်မႃးၼိုင်ႈၽွင်ႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၼႆၶႃႈၼေႃႈ တွၼ်ႈတႃႇပီႈၼွင်ႉၶႃႈ တီႈဢၼ်မီးလုၵ်ႈမီးလၢင်းယဝ်ႉ မိူဝ်ႈၽွင်းတီႈလုၵ်ႈလၢင်းမႃးယွၼ်းငိုၼ်း တေၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ ၵႂႃႇသိုဝ်ႉၶူဝ်းၶွင်ၸိူဝ်းၼႆႉ ႁဝ်းၶႃႈသမ်ႉၵိုင်ႇလီလႆႈလၢတ်ႈတီႈလုၵ်ႈဢွၼ်ႇၼၼ်ႉၸိူင်ႉႁိုဝ်ၼေႃႈ။ ဢၼ်လီလၢတ်ႈမီးၸိူင်ႉႁိုဝ် ဢၼ်လီလၢတ်ႈမီးၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းမႃးတူၺ်းၶေႃႈဢၼ်ဢမ်ႇလီလၢတ်ႈဢွၼ်တၢင်းၶႃႈၼေႃႈ။ ဢၼ်တီႈဢမ်ႇလီလၢတ်ႈၼႆႉသမ်ႉၼႆ လၢတ်ႈဝႃႈဢမ်ႇမီးငိုၼ်းၼၼ်ႉၼႃႇၼေႃႈ။ ပေႃးလုၵ်ႈဢွၼ်ႇဝႃႈမႃး ႁဝ်းၵႂႃႇသိုဝ်ႉတၢင်းဢၼ်ၼၼ်ႉဢၼ်ၼႆႉၼႆ ပေႃႈမႄႈၵေႃႈၶိုၼ်းတွပ်ႇဝႃႈ ဢမ်ႇမီးငိုၼ်း ယႃႇပေသိုဝ်ႉၼႆၼေႃႈ။ ပေႃးဝႃႈလၢတ်ႈၸိူင်ႉၼႆၼႆၼႆ ဝၼ်းလႂ်သေဢမ်ႇဝႃႈ ပေႃးဝႃႈလုၵ်ႈဢွၼ်ႇႁၼ်မႄႈၶႃႈၼေႃႈ ၵႂႃႇသိုဝ်ႉတၢင်းၵိၼ်တၢင်းယႅမ်ႉတီႈၼႂ်းၵၢတ်ႇထႅင်ႈၼႆ ၶဝ်ၵေႃႈတေယွၼ်းထႅင်ႈ ၶဝ်ၵေႃႈတေဝႃႈ ႁဵတ်းသင်မႄႈႁဝ်းမႃးပႅတ်ႈႁဝ်း လၢတ်ႈဝႃႈဢမ်ႇမီးငိုၼ်းဢမ်ႇမီးတွင်း ၵူၺ်းၵႃႈဝႃႈမိူဝ်ႈၼႆႉ ယင်းႁၼ်မႃးလႄႇၵၢတ်ႇလႄႇသၢႆးယူႇလူးၼႆ ၶဝ်တေဝႃႈႁဵတ်းၸိူင်ႉၼၼ်ၼႆၶႃႈ။ ၵမ်းၼႆႉ ဢၼ်တီႈႁဝ်းၶႃႈၵိုင်ႇလီလႆႈႁဵတ်းၼႆၶႃႈၼေႃႈ ၶေႃႈထီႉၼိုင်ႈၶႃႈ သင်ၸိူဝ်ႉၼင်ႇဝႃႈ လုၵ်ႈလၢင်းမႃးယွၼ်းငိုၼ်းတေၵႂႃႇသိုဝ်ႉတၢင်းၵိၼ်တၢင်းလဵၼ်ႈၼႆၼေႃႈ ပေႃးဝႃႈႁဝ်းၶႃႈဢမ်ႇမီးငိုၼ်းၼႆၸိုင် ႁဝ်းၶႃႈလူဝ်ႇလႆႈလၢတ်ႈၶဝ်ၵႂႃႇၵမ်းသိုဝ်ႈဝႃႈ ဢမ်ႇမီးငိုၼ်းၶႃႈလုၵ်ႈၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၼႆၶႃႈ ယဝ်ႉၵေႃႈလူဝ်ႇလႆႈသွၼ်ပၼ်လုၵ်ႈဢွၼ်ႇၶဝ်ဝႃႈ ၶူဝ်းၶွင်လၢႆၼႆႉ ဢမ်ႇမီးတီႈၼႂ်းလူၵ်ႈလုမ်ႈၾႃႉၵမ်ႇၽႃႇလူင်ၼႆႉ ႁဵတ်းၼႆၼေႃႈ။ လူဝ်ႇၽိုၵ်းပၼ်ႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇၼၼ်ႉ မီးၾိင်ႈယၢမ်ႈၵဵပ်းႁွမ်တွမ်ၸု ငိုၼ်းတွင်းယူႇတႃႇသေႇၼႆၶႃႈ ၼင်ႇႁိုဝ်တေမီးလွင်ႈမၼ်ႈၵိုမ်းၼႂ်းၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ဢၼ်လၢတ်ႈလုၵ်ႈဢွၼ်ႇထႅင်ႈ သွၼ်ပၼ်လုၵ်ႈဢွၼ်ႇဝႃႈ ယႃႇပေၸႂ်ႉငိုၼ်းပူၼ်ႉတူဝ် ပူၼ်ႉငိုၼ်းဢၼ်ၸဝ်ႈၵဝ်ႇလႆႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ႁဵတ်းၵၢၼ်လႆႈ 1 လိူၼ် 9000 ၼႆလႄႈၼေႃႈ သမ်ႉၵႂႃႇၸၢႆႇ 7000 ဝႃႈ 8000 ဝႃႈ ၸိူင်ႉၼႆၼႆႉ မၼ်းၵေႃႈႁဵတ်းႁႂ်ႈငိုၼ်းၶဝ်ႈလႄႈငိုၼ်းဢွၵ်ႇၼႆႉ မၼ်းဢမ်ႇၵိုင်ႇငၢမ်ႇၵၼ် ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ လူဝ်ႇသွၼ်ပၼ်ပႃးလုၵ်ႈဢွၼ်ႇဝႃႈ ယႃႇပေ ၼႃႈယႂ်ႇပဝ်ႇဝႃႇယႂ်ႇ ၸိူင်ႉၼႆၶႃႈ။ မၢင်ၵေႃႉၼႆႉ ႁဵတ်းၵႅင်ႈမိူၼ် သင်ပဵၼ်ၵူၼ်းမီးငိုၼ်းၼႃႇ လဵင်ႉ မႃးၵိၼ်ၵျေႃႇလေႃႇၵွၵ်းၸွမ်းၵၼ်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼေႃႈ။ ပေႃးဝႃႈႁဵတ်းၼႆၼႆႉ ဢမ်ႇသင်ထုၵ်ႇၵေႃႈ တေမူတ်းငိုၼ်းၵႂႃႇ ႁႄႉၵေႃႈ တေလႆႈယၢပ်ႇလႆႈၽိုတ်ႇ ယွၼ်ႉပိူဝ်ႈမၼ်း ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင် ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ယိင်ႈၶႅၼ်းၼႃႇယဝ်ႉၶႃႈ တႃႇတေႁႃငိုၼ်းတွင်းၼႆႉ ဢမ်ႇငၢႆႈသေဢိတ်းယဝ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၶွၼ်ႇၶႃႈၼေႃႈ တၢင်းၽၢႆႇလူင်ပွင်ၸိုင်ႈဢမေႇရိၵႃႇၼႆႉ ပိူၼ်ႈၵေႃႈပိုၼ်ၽၢဝ်ႇဝႃႈ တေလႆႈသၢင်ႈၶွၼ်ႇႁႂ်ႈၼႆၼၼ်ႉၼႃႇၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ပိူၼ်ႈတေဢုပ်ႇဢူဝ်းၵၼ်ၸိူင်ႉႁိုဝ် ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇၼႆၶႃႈ။ သင်ၸိူဝ်ႉၼင်ႇဝႃႈ တၢင်းၽၢႆႇလူင်ပွင်ၸိုင်ႈဢမေႇရိၵၢၼ်ႇ ဢမ်ႇလႆႈယွၼ်ႇယၢၼ်းပၼ် တိုၼ်းဝႃႈတေလႆႈသႂ်ႇၶွၼ်ႇယူႇၵူၺ်း ပေႃးဝႃႈၼႆတႄႉ မၼ်းၵေႃႈတေႁဵတ်းႁႂ်ႈပေႃႈလဵင်ႉမႄႈလဵင်ႉၶႃႈၼေႃႈ ၸဝ်ႈၶွင်ၶွမ်ႇပၼီႇၶဝ်ၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ် ၸိူင်ႉၼႆၶႃႈ။ ပေႃးဝႃႈလႆႈသဵင်ႈၶွၼ်ႇၼႆၵေႃႈ ၼႄႉၼွၼ်းၶႃႈၼေႃႈ မၼ်းၵေႃႈတေတိူဝ်းသဵင်ႈငိုၼ်းထႅင်ႈ ၼႂ်းတွၼ်ႈၶွင်ၵၢၼ် ဢဝ်ၶူဝ်းၶွင်ဢွၵ်ႇၶၢႆၼွၵ်ႈမိူင်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပေႃးတွၼ်ႈတေႃႇၼိုင်ႈ မႃးဢုပ်ႇဢူဝ်း မႃးလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။